ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးထူပ်းၺႃးၶႃႈထႅင်ႈ ၼႂ်းၶၼ်ႈတွၼ်ႈ တေမႃး လၢတ်ႈၼႄ လၢႆးၸႂ်ႉဢႅပ်ႉတူဝ်ၼႆႉၼႆၶႃႈၼေႃႈ၊ ဢႅပ်ႉ တရွပ်ႉလိတ်ႉ ၼႆၶႃႈၼေႃႈ။ တီႈၶဝ်ဝႃႈ မၼ်းႁႃငိုၼ်းလႆႈ ၼႂ်းဢႅပ်ႉၼႆႉ ဢႅပ်ႉလဵဝ်ၼႆၶႃႈၼေႃႈ။ ဢေႃႈၶႃႈ လူၺ်ႈၼႆႉ ႁဝ်းဢမ်ႇတွင်ႈၶၢႆၶွင် လူဝ်ႇလူင်းတိုၼ်း ႁႃၼႆၶႃႈၼေႃႈ။ ဢေႃႈၶႃႈ ပေႃးတေသမၵ်ႉယဝ်ႉၼႆၵေႃႈ ၶဝ်ႈတူၺ်းၶႃႈၼေႃႈ။ မၼ်းၸၢင်ႈၵႂႃႇလူင်းဝႆႉ လၢႆးသမၵ်ႉၶႃႈၼႃႈ။ ၵေႃႈမႃး မႃးတူၺ်း လၢႆးလဵၼ်ႈမၼ်းၼႆၶႃႈၼေႃႈ။ တီႈၶဝ်ဝႃႈ ပႂ်ႉၵမ်းၶႃႈၼေႃႈ။ ဢေႃႈၶႃႈ ဝၢႆးသေၶဝ်ႈမႃးၼႂ်းဢႅပ်ႉ တရွပ်ႉလိတ်ႉ တီႈပဵၼ်ၼႃႈတႃတူဝ်ၼႆႉၶႃႈၼေႃႈ။ ၼႃႈတႃတူဝ်ၼႆႉၶႃႈ တေပဵၼ်ဢႅပ်ႉၶၢႆၶွင်ၶႃႈၼေႃႈ။ ၵဵဝ်ႇလူၺ်ႈလွင်ႈပၢႆးယူႇလီ လွင်ႈတၢင်းႁၢင်ႈလီ တင်းၼမ်ၶႃႈၼေႃႈ။ ၼႆႉၶႃႈၼႃႈ သိၼ်ၶႃႈထူတ်းလွင်းၼႆႉၶႃႈၼေႃႈ။ ၵူၺ်းၵႃႈ မၼ်းတေပၼ်လႆႈ ၼိုင်ႈၵေႃႉၼႆႉ ၼိုင်ႈမဵဝ်းၶႃႈၼႃႈ။ တႄႉတေလႆႈၾရီးၾရီးၼႆႉၶႃႈၼေႃႈ။ ၵေႃႈဝႃႈ ၶဝ်ယၢမ်ႈဢဝ်ၶဝ်လႆႈၼႃႈ မၼ်းတေပဵၼ်ၶိုၼ်ႈ မီးရႃးၶႃးမူတ်းၶႃႈၼႃႈ မီးၵႃႈၶၼ်မူတ်းၼႃႈ မီးၵႃႈမူတ်းၶႃႈၼႃႈ။ ၵူၺ်းၵႃႈ မၼ်းၵႃႈၶႃႈၼႃႈ ၼႆႉၶႃႈ။ ၽႂ်တီႈပႆႇမီး ၽႂ်တီႈပႆႇယၢမ်ႈဢဝ်ၼႆ ပေႃးဝႃႈ ယႃႇ သမ်ႉမႃးမိူၼ်မိူၼ်ၼႆ မၼ်းတေမီးသုၼ်ဝႆႉၶႃႈၼႃႈ။ လိူၼ်ႁႃႈတူၺ်းၶႃႈ ၼႃႈ တူၺ်းၼႆႉၶႃႈ လိူၼ်ႁႃႈတူၺ်းၶႃႈ။ ၼၼ်ႉမၼ်းတေပဵၼ်0 ဝၢတ်ႇၶႃႈၼေႃႈ။ ဢဝ်ၵူတ်းၶဝ်ႈမႃးႁပ်ႉဢဝ်ၶႃႈၼႃႈ။ ဢေႃႈၶႃႈ သိၼ်ၶႃႈ တင်းၼမ်တင်းလၢႆၶႃႈ ၽႂ်တီႈပဵၼ် ဢူဝ်ႈ ၶဝ်ၵေႃႈၵႅၵ်ႉ ဢူဝ်ႈ ၶဝ်ၶိုၼ်ႈတူၺ်းၼႆႉ ယင်းၶႃၶတ်းတူၺ်းၼႆႉၼေႃႈ။ ၵေႃႈၵႂႃႇႁႃမီးယႃႈမီးယင် မူတ်းဢႃႈ ယႃႈသီၾၼ်းတူၺ်းၼႆႉၼႃႈ။ ဢေႃႈၶႃႈ ၶဝ်ႈမႃးၼႂ်းႁိုဝ်လႃႇ ၼႆႉ တဵၵ်းတီႈႁူဝ်ၵူၼ်းၼႆႉၶႃႈ။ ပႆၵၼ်မႃးၼေႃႈ။ လိူၼ်ႈၶိုၼ်ႈမႃးၼႆႉ လိူၼ်ႈၶိုၼ်ႈမႃးၼႆႉ လိူၼ်ႈၶိုၼ်ႈမႃး လိူၼ်ႈၶိုၼ်ႈမႃး။ မၼ်းတဵၵ်းတီႈၼႆႈၶႃႈ မၼ်းတဵၵ်းတီႈၼႆႈၶႃႈ တိတ်းတေႃႇၼႆႉၶႃႈၼေႃႈ တိတ်းတေႃႇလဝ်ႈၼႆႉၶႃႈၼေႃႈ တဵၵ်းတီႈၼႆႈၶႃႈ တီႈသၢမ်ၶိတ်ႇၼႆႉၶႃႈ။ ဢဝ်ၶဝ်ႈမႃးတူၺ်းၼႆႉၼႃႇ ဝီႇတီႇဢူဝ်ႇ လၢႆးၸႂ်ႉငၢၼ်း လၢႆးၸႂ်ႉၵၢၼ်ၼႂ်းဢႅပ်ႉၼႆႉၶႃႈၼေႃႈ တဵၵ်းၶဝ်ႈမႃး ၼႆႉၶႃႈၼႃႇ။ တဵၵ်းၵူႈႁူဝ်ၶႃႈ တေပဵၼ်ၶလိပ်ႉဝီႇတီႇဢူဝ်ႇၶွင် ၼႂ်းယူႇထုပ်ႉၶွင်ဢႅပ်ႉၶႃႈၼေႃႈ။ ၼိုင်ႈၶလိပ်ႉၼႃႇ တေမီးယူႇပွၵ်ႈ 1 ၼႃးထီး ၵႃႈၼႆႉၶႃႈၼႃႇ ပွတ်းပွတ်းၶႃႈ။ ၽႂ်ၶႂ်ႈႁူႉလၢႆးၸႂ်ႉၼႂ်းဢႅပ်ႉၼႆႉ မီးပႃးတင်းလၢႆးယဵၼ်ယဵၼ် တူဝ်တူဝ်ၼႆႉ မီးမူတ်းၶႃႈၼေႃႈ။ ဝႃႈသႂ်ႇတီႈယူႇ တႃႇႁဝ်းတေႁပ်ႉၶွင်ၾရီးၾရီးၼႆႉၵေႃႈ မီးမူတ်းၼႆၶႃႈၼေႃႈ။ ၼႆႉၵေႃႈ ၵူၼ်းၶႃႈ ၼႆႉၶႃႈၼႃႇ တီႈယူႇၸတ်းသူင်ႇသိၼ်ၶႃႈၼႆႉၶႃႈၼႃႇ ၼႆႉပဵၼ်ထႅင်ႈၼႆၶႃႈၼေႃႈ။ လၢႆးသမၵ်ႉၼႆႉၵေႃႈ မီးမူတ်းၶႃႈၼႃႇ လၢႆးသမၵ်ႉၼႆႉ ၽႂ်တီႈလူဝ်ႇမႃး မေႃသမၵ်ႉၵေႃႈ ၼဵၵ်းၼိုင်ႈၶႃႈၼႃႇ။ လၢႆးသမၵ်ႉ ၼႆႉၶႃႈ မီးမူတ်းၶႃႈ။ ယဵၼ်ယဵၼ်တူၼ်တူၼ်ၼႆႉ မီးမူတ်းၶႃႈၼႃႇ။ ဢေႃႈၶႃႈ ၵေႃႈလၢႆးၸႂ်ႉမီးၼႆၶႃႈၼေႃႈ။ တဵၵ်းတဵၵ်းၶႃႈၼေႃႈ။ တေလႆႈပဵၼ်ဝီႇတီႇဢူဝ်ႇ သင်ဝႃႈၶႂ်ႈဢၢၼ်ႇ လႆႈလွင်ႈပဵၼ်တူဝ်လိၵ်ႈၼႆၵေႃႈ ၼႆႉၶႃႈ ၼႆႉ ၸွင်ႈၼႆႉ ၼႆႉၶႃႈ။ မီးမူတ်းၶႃႈ ၼႆႉ ၼႆႉတေပဵၼ်ထႅဝ်လိၵ်ႈၶႃႈၼေႃႈ။ ႁဝ်းတေဢၢၼ်ႇဝႆႉၶႃႈ။ ဢၼ်မိူဝ်ႈၵႆႈၼႆႉ မၼ်းတေပဵၼ်ဝီႇတီႇဢူဝ်ႇ ၶဝ်သွၼ်ႁဵတ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၽႂ်တီႈလူတ်ႇဢႅပ်ႉမႃးယဝ်ႉ တေႁိုဝ်ႁိုဝ် လဵၼ်ႈႁိုဝ် ၵေႃႈမီးၼႆၶႃႈၼေႃႈ။ ၸွင်ႇဢႅပ်ႉတရွပ်ႉလိတ်ႉၼႆၶႃႈၼႃႇ တိုၵ်ႉပဵၼ်ဢႅပ်ႉတီႈမႃးႁႅင်းတီႈသုတ်းၶႃႈၼေႃႈ။ ၵႂႃႇၼႂ်းလႂ် တေမႃးၼႂ်းပလႅတ်ႉၾွမ်ႇလႂ်ၵေႃႈ မီးၸိုဝ်ႈၼႆလၢႆလၢႆၶႃႈၼႃႇ မိူဝ်ႈလဵဝ်ၼႃႇ။ ဢေႃႈၶႃႈ ၽႂ်တီႈၶႂ်ႈသင်ႇလႆႈလႆႈၼႆၵေႃႈ ၼႆၵေႃႈ လူတ်ႇမႃးဝႆးဝႆးၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈမီးၼႆၼႆၶႃႈၼေႃႈ။ သင်ဝႃႈ ပွင်ႇၸွမ်းၼႆၵေႃႈ တွင်ႈထၢမ်မႃးလႆႈ ၼႂ်းၶွမ်းမႅၼ်ႉလႆႈၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။